ဢေႃႈၶႃႈ မႂ်ႇသုင်ၶႃႈ။ ဢၼ်ၼႆႉၶႃႈၼေႃႈ တေပဵၼ်ၸိူင်ႉဝႃႈ ပေႃးဝႃႈႁဝ်းတေသိုဝ်ႉၶွင် တေၸႂ်ႉပေႃႈလဵင်ႉမႄႈလဵင်ႉႁဝ်းလႄႈသင် ၸႂ်ႉၵူၼ်းတီႈပိူၼ်ႈဢသၢၵ်ႈယႂ်ႇႁဝ်းလႄႈသင်ၼႆႉ ႁဝ်းတေဢႃးၵူဝ်းၶဝ် တႅမ်ႈၸိုဝ်ႈတီႈယူႇပၼ်ႁဝ်းလႄႈ ႁဝ်းတေသိုဝ်ႉၶွင်ၼၼ်ႉၶႃႈၼေႃႈ။ မိူၼ်ဝႃႈႁဝ်းတေသင်ႇၶွင်တၢင်းဢွၼ်ႇလၢႆးၼႆႉၶႃႈ ႁဝ်းလႆႈဝႃႈၸိူင်ႉၼႆၶႃႈၼေႃႈ။ ပေႃးပဵၼ်ၽူႈၸၢႆး ႁဝ်းလႆႈဝႃႈ พี่ครับ พี่ครับ ၵေႃႈပွင်ႇဝႃႈ ပီႈဢႃႈ ပီႈ။ ပေႃးပဵၼ်ၽူႈယိင်းၵေႃႈ พี่คะ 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 ผมขอรบกวนอะไรหน่อยได้ไหมครับ ႁဝ်းတေၸႂ်ႉတူဝ်ၼႆႉၵေႃႈလႆႈၶႃႈၼေႃႈ။ တူဝ်ၼႆႉဢွၵ်ႇသဵင်ဝႃႈ ไหม ၶႃႈၼေႃႈ။ ผมขอ ဢဝ်မႂ်ႇၼေႃႈ။ ผมขอรบกวนอะไรหน่อยได้ไหมครับ ဝႃႈၸိူင်ႉၼႆၵေႃႈလႆႈၶႃႈၼေႃႈ။ ဢၼ်တူဝ်ၼႆႉလႄႈတူဝ်ၼႆႉၶႃႈ ဢဝ်တူဝ်လႂ်တူဝ်ၼိုင်ႈၶႃႈ။ ပေႃးဢဝ်တူဝ်ထီႉၼိုင်ႈၼႆႉၼႃႇ ပေႃးဢဝ်တူဝ်ၼႆႉ ပေႃးဢဝ်တူဝ်ၼႆႉ သဵင်တေဢသၢၵ်ႈၶႂ်ႈမိူၼ်ၼင်ႇဝႃႈ မိူၼ်ႁဝ်းမိုတ်ႈၵိုဝ်းၵၼ်လီၼႃႇၶႃႈၼေႃႈ။ သဵင်မိူၼ်ၼင်ႇဝႃႈ သဵင်ၶႂ်ႈၶိုၼ်ႈဢိတ်းၶႃႈ။ ပေႃးဢဝ်တူဝ်ထီႉသွင်ၼႆႉ ၵေႃႈၸႂ်ႈလႄႈၶႃႈ။ သဵင်မၼ်းတေမိူၼ်ၼင်ႇဝႃႈ သဵင်ၼႆႉပိူၼ်ႈပေႃးသူႈၸႂ်ၵၼ်။ ผมขอรบกวนอะไรหน่อยได้ไหมครับ မၼ်းတေပေႃးၶႅမ်ႉၼႃႇၼေႃႈ။ ၵွပ်ႈၼၼ်လႄႈ ႁဝ်းတေလႆႈၸႂ်ႉသဵင်ဝႃႈ ผมขอรบกวนอะไรหน่อยได้ไหมครับ ได้ไหมครับ ဢၢႆႈတူဝ် ครับ ၼႆႉၼႃႇ ဢွၵ်ႇသဵင်ဝႃႈ ครับ မႃးလႆႈၵေႃႈလႆႈ ဝႃႈ ครับ ၼႆၵေႃႈ ႁဝ်းမႃး ႁဝ်းပေႃးႁူႉၵႂၢမ်းထႆးၼႆႉ ပိူၼ်ႈပွင်ႇၸႂ်ၼေႃႈ။ ၵွပ်ႈၼၼ်လႄႈ သဵင်ႁဝ်းပီႈတႄႉတႄႉၵေႃႈ ပဵၼ်ၶႃႈ ဢဝ်မႃးၼေႃႈ။ ပဵၼ်ၽူႈၸၢႆးလၢတ်ႈၼႆႉတင်းၵွၼ်ႇၼႃႇ ၽူႈၸၢႆးလၢတ်ႈၼႆႉတင်း พี่ครับ ผมขอรบกวนอะไรหน่อยได้ไหมครับ ၼေႃႈ။ ၽူႈၸၢႆးလၢတ်ႈဝႃႈၸိူင်ႉၼႆ ပေႃးပဵၼ်ၽူႈယိင်းသမ်ႉ ၶဝ်လႆႈလၢတ်ႈဝႃႈၸိူင်ႉၼႆၶႃႈ။ พี่คะ တီႈၵႃႈၼႆႉသမ်ႉ ပဵၼ်ဝႃႈ ၸိုဝ်ႈဝႃႈ หนู ၼေႃႈ။ พี่คะ หนูขอรบกวนอะไรหน่อยได้ไหมคะ ဢွၵ်ႇသဵင်လႆႈတႅၼ်းၼႃႇ တႅၼ်းတၢင်ႇတူၺ်းၼႃႇ ပေႃးပဵၼ်ၽူႈယိင်းၼႃႇ။ พี่คะ พี่คะ ဢၼ်ၼႆႉ ဢွၵ်ႇသဵင်ဝႃႈ หนู ၼႃႇ။ ห น อู หนู หนูขอรบกวนอะไรหน่อยได้ไหมคะ ၽူႈယိင်း ဢွၵ်ႇသဵင်ဝႃႈၸိူင်ႉၼႆၼႃႇ။ ၵႂႃႇၵူၼ်းၸၢႆးတေႃႇၶႃႈ ၵမ်းၼႆႉ ၵမ်းၼေႃႈ။ ผมจะซื้อของที่จำเป็น จะให้ญาติส่งของมาให้ ၶႃႈတေသိုဝ်ႉၶွင်တီႈဢၼ်လူဝ်ႇတႄႉတႄႉ ယၢင်ႇလွတ်ႈလႆႈၼၼ်ႉၶႃႈဢေႃႈ။ ၶႃႈတေဢႃးၵူဝ်းႁႂ်ႈပီႈၼွင်ႉ ၶႃႈတေႁႂ်ႈပီႈၼွင်ႉၶႃႈ သူင်ႇၶွင်မႃးပၼ် ဝႃႈၸိူင်ႉၼႆၼေႃႈ။ ช่วยเขียนชื่อที่อยู่ให้ผมหน่อยได้ไหมครับ ไหม တူဝ်ၼႆႉၼႃႇ ႁဝ်းၶႂ်ႈၵႂႃႇတႅမ်ႈဝႃႈ ไหม တူဝ်ၼႆႉၵေႃႈလႆႈၶႃႈ ไหม တူဝ်ၼႆႉၵေႃႈလႆႈၶႃႈၼေႃႈ။ ဢဝ်မႂ်ႇၼႃႇ ဢဝ်ၽူႈၸၢႆးလၢတ်ႈတင်း ၽူႈၸၢႆးလၢတ်ႈတင်းၼေႃႈ။ พี่ครับ ผมขอรบกวนอะไรหน่อยได้ไหมครับ ผมจะซื้อของที่จำเป็น จะให้ญาติส่งของมาให้ ช่วยเขียนชื่อที่อยู่ให้ผมหน่อยได้ไหมครับ ၽူႈယိင်းၼႃႇ ၽူႈယိင်းၼႃႇ။ พี่คะ หนูขอรบกวนอะไรหน่อยได้ไหมคะ ဢၼ်ၼႆႉ ဢမ်ႇၸႂ်ႈၼႃႇ။ หนู ผม ၼႆႉ တေဢမ်ႇၸႂ်ႈ တေၸႂ်ႉၶำဝႃႈ หนู ၼႆတႅၼ်းၼေႃႈ။ หนูจะซื้อของที่จำเป็น จะให้ญาติส่งของมาให้ช่วยเขียนชื่อที่อยู่ให้หนู ပေႃးဝႃႈ ผม ၼႆႉ ႁဝ်းဢမ်ႇလၢတ်ႈၼေႃႈ ပေႃးပဵၼ်ၽူႈယိင်း တေလႆႈတႅမ်ႈဝႃႈ หนู ให้หนู ၸႂ်ႉၶေႃႈၵႂၢမ်းၼႆႉ ให้หนูหน่อยได้ไหมคะ ပေႃးပဵၼ်ၽူႈယိင်းၼႆ ครับ ၼႆႉ တတ်းပႅတ်ႈၼႃႇ ဢဝ်လႅင်းၵမ်းၼေႃႈ ၽူႈယိင်းၼႃႇ။ พี่คะ หนูขอรบกวนอะไรหน่อยได้ไหมคะ หนูจะซื้อของที่จำเป็น จะให้ญาติส่งของมาให้ ช่วยเขียนชื่อที่อยู่ให้หนู ဢၼ်ၼႆႉ ဢဝ်ၼႆႉတႅၼ်း ให้หนูหน่อยได้ไหมคะ တွင်းၼေႃႈ ဢေႃႈၶႃႈ။ พี่ครับ พี่คะ ၼႆႉၵေႃႈ မၼ်းၸႂ်ႈၵႃႈ ပီႈဢႃႈ ၼႆၶႃႈၼေႃႈ။ ผมขอรบกวน รบกวน ၼႆႉ မၼ်းၸႂ်ႈဝႃႈ ဢႃးၵူဝ်းၶႃႈ။ อะไรหน่อย ဢႃးၵူဝ်းယၢင်ႇၽွင်ႈ ၼႆၶႃႈ ၼႆၶႃႈၼေႃႈ။ อะไรหน่อยได้ไหม ผมขอรบกวนอะไรหน่อยได้ไหมคะ ဢႃးၵူဝ်းယၢင်ႇ ႁဵမ်ယုမ်ႉယုမ်ႉၽွင်ႈၶႃႈလူး ၼႆၶႃႈ။ ผมจะซื้อของที่จำเป็น ของที่จำเป็น ၵေႃႈ မၢႆထိုင်ဝႃႈ ၶွင်တီႈယၢင်ႇလွတ်ႈလႆႈ ၼၼ်ႉၶႃႈၼေႃႈ။ ช่วยเขียนชื่อ ช่วย မၢႆထိုင်ဝႃႈ ၶႅၼ်းတေႃႈၸွႆႈတႅမ်ႈၸိုဝ်ႈတီႈယူႇပၼ်ၶႃႈၽွင်ႈလူးၼႃႈ ၸွင်ႇလႆႈၶႃႈႁႃႉ။ ၶႅၼ်းတေႃႈၸွႆႈတႅမ်ႈၸိုဝ်ႈတီႈယူႇပၼ်ၶႃႈၽွင်ႈလူး ၼႆၼၼ်ႉၶႃႈၼေႃႈ။ ဢေႃႈၶႃႈ ၼွင်ႉၼွင်ႉၶဝ် ပီႈပီႈၶဝ် ၵေႃႈလႆႈသိုပ်ႇဝႃႈၼေႃႈ တီႈဢၼ်လူင်းလႅၼ်ႇလိၵ်ႈၶႃႈၼေႃႈ ၵႂၢမ်းတႆးတီႈၼႆႈ တေဢမ်ႇမိူၼ်ၵၼ်ၶႃႈၼေႃႈ။ ၶႅၼ်းတေႃႈႁၢမ်ႈသႄႉၼႄး ၶႅၼ်းတေႃႈႁၢမ်ႈသႄႉၼႄး ၵႂၢမ်းတႆးဢၼ်တီႈတႅမ်ႈၵႂႃႇၼေႃႈ။ ၽႂ်လႆႈသႄႉၼႄး ပွၵ်ႈပႅတ်ႈၵေႃႈလႆႈၵေႃႈၼၼ်ႉ ယႃႇပေၺႃးၵၼ်ၼႃႈၼွင်ႉၼႃႈ။ ဢေႃႈၶႃႈ ၼွင်ႉၼွင်ႉၶဝ် ၶိုင်ႈၵမ်းၼႃႇ မၼ်းတေၵႆၵႆပွင်ႇမႃးၼိုင်ႈပွၵ်ႈၶႃႈ တေမႃးသႄႉၼႄးၵႂၢမ်းတႆးဝႆႉ ပိူၼ်ႈဝႃႈၼၼ်ႉ ပိူၼ်ႈဝႃႈၼႆ မၼ်းတေမီးၶႃႈၼေႃႈ။ ဢေႃႈၶႃႈ ၵွပ်ႈၼၼ်လႄႈ ၼွင်ႉၼွင်ႉၶဝ် ပီႈပီႈၶဝ် ၶႂ်ႈသႄႉၼႄးၵၼ်ၸိူင်ႉၼၼ်ၶႃႈၼေႃႈ။ မိူၼ်ၸိူင်ႉၼွင်ႉၼွင်ႉၶဝ် ပီႈပီႈၶဝ် ပိူၼ်ႈသွၼ်လိၵ်ႈထႆးၵေႃႈယဝ်ႉ ပိူၼ်ႈႁႅင်းၵေႃႈယဝ်ႉ ယႃႇပေၵႂႃႇသႄႉၼႄးပိူၼ်ႈ ႁဝ်းလီပၼ်ႁႅင်းၵၼ်ၶႃႈ ပီႈၼွင်ႉတႆးၼင်ႇၵၼ်ၼေႃႈ။ ဢေႃႈၶႃႈ ပေႃးဝႃႈၵေႃႉလႂ်လႄႈ ၶႂ်ႈႁူႉၸိူင်ႉႁိုဝ် ၶႂ်ႈႁႂ်ႈၶူးသွၼ်လူင်းပၼ်ၶေႃႈၵႂၢမ်းဢီႈသင်ၼႆၵေႃႈ မွၵ်ႇမႃးၼႃႈၼွင်ႉၼႃႈ မွၵ်ႇမႃးလႆႈၶႃႈ။ လဵဝ်ၶူးတေမႃးႁဵတ်းဝီႇတီႇဢူဝ်ႇၸိူင်ႉၼႆ ဝူၼ်ႉလူင်းပၼ်ၼွင်ႉၶဝ်လႆႈၼေႃႈ။